ဝၼ်းမိူဝ်ႈၽုၵ်ႈၼႆႉ ပဵၼ်ဝၼ်းႁဝ်းၶႃႈၵူၼ်းၼုမ်ႇတႆး ဢွၼ်ၵၼ်မႃးမၼ်ႈဝႃႈ ပဵၼ်ဝၼ်း ပဵၼ်ၵူၼ်းၼုမ်ႇတႆးၼႆၶႃႈ ၸဝ်ႈၶႃႈ။ ယဝ်ႉၵေႃႈ ယူႇတီႈၶႂ်ႈယွၼ်းတၢင်း ၶေႃႈၵႂၢမ်း ၽူႈယႂ်ႇၵူၼ်းလူင်ႁဝ်းၶႃႈ ၶႂ်ႈၽၢၵ်ႇထိုင်ၵူၼ်းၼုမ်ႇႁဝ်း ၸိူင်ႉႁိုဝ်ၼႆၶႃႈ ၼႂ်းဝၼ်းၽုၵ်ႈၶႃႈ ဝၼ်းၵူၼ်းၼုမ်ႇၶႃႈ။ ၶႃႈၶႂ်ႈဝႃႈၼႆႉ မၼ်း ဝႃႈၸိူင်ႉႁိုဝ် ႁဝ်းမိူဝ်ႈၶိင်ႇၼႆႉ ႁဝ်းတူၵ်းတႅမ်ႇၼႆၵေႃႈ ဝႃႈလႆႈၶႃႈၼေႃႈ။ ၵူၺ်းၵႃႈ ၶဝ်ဝႃႈ မၼ်းလူဝ်ႇသႂ်ႇလဵၵ်ႉ ၵွပ်ႈပိူဝ်ႈဝႃႈ ၶိူဝ်းတႆးၼႆႉ မၼ်းလုၵ်ႉမႃးႁိုင်ၼႃႇႁႂ်ႈလူး။ မိူဝ်ႈလဵဝ်ၼႆႉ ႁဝ်းတူၵ်းတႅမ်ႇၼႆၵေႃႈ ပေႃးႁဝ်းၶတ်းၸႂ်ႁႂ်ႈၶိုၼ်းႁဵတ်းၼႆ ၶဝ်ဝႃႈ မၼ်းတင်းၸၢင်ႈလႆႈယူႇၼေႃႈ။ ၵူၺ်းၵႃႈ ႁဝ်းလူဝ်ႇမီးၵႂၢမ်းႁူႉ ႁဝ်းလူဝ်ႇၵႂႃႇသွၼ်ဢဝ်တီႈပိူၼ်ႈ။ ႁဝ်းမႃႇၼယႂ်ႇႁေ ႁဝ်းဝႃႈႁဝ်းႁူႉၵူႈမဵဝ်း ဢမ်ႇၵႂႃႇသွၼ်ပိူၼ်ႈ မၼ်းဢမ်ႇလႆႈ။ ၵမ်ႇၽႃႇၼႆႉ မိူဝ်ႈလဵဝ်ၼႆႉ မၼ်းလႅၵ်ႈလၢႆႈဝႆးၼႃႇၼေႃႈ၊ လႅၵ်ႈလၢႆႈလၢႆမဵဝ်း။ ႁဝ်းဢမ်ႇႁူႉၼႆ ႁဝ်းၵေႃႈလူဝ်ႇႁပ်ႉဝႃႈ ႁဝ်းဢမ်ႇႁူႉ လူဝ်ႇသွၼ်ဢဝ် သွၼ် မၼ်းလူဝ်ႇႁဵတ်း လူဝ်ႇႁဵတ်းဢီႈသင်ၵေႃႈ လူဝ်ႇႁဵတ်းၵူႈမဵဝ်းၶႃႈၼႃႇ။ မၼ်းလူဝ်ႇဢၢႆ မၼ်းလူဝ်ႇၸႂ်လဵၵ်ႉ။ မိူဝ်ႈၶႃႈပၢႆႈၵႂႃႇယူႇၶႅၼ်ႇၼေႇတႃႇၼေႃႈ ၶႃႈၵေႃႈလူဝ်ႇလဵင်ႉတွင်ႉ လူဝ်ႇႁႃငိုၼ်းလူး ၵႂႃႇႁဵတ်းသင်လႃႇ။ ၵႂႃႇႁဵတ်းပမ်ႉၼမ်ႉမၼ်းၼႃႇ ဢဝ်ၼမ်ႉသႂ်ႇ တႄႉတႄႉမၼ်းၶႃႈဢၢႆၼႃႇၼႃႇ ၵွပ်ႈဝႃႈမိၼ်တွၼ်ႉႁဵတ်းမႃးၼၼ်ႉၼႃႇၼေႃႈ။ ပေႃးၵူၼ်းမိူင်းမၢၼ်ႈမိူင်းတႆးမႃးႁၼ်ၵွၼ်ႇၼႆ မၼ်းတေလီဢၢႆၼႃႇၼႃႇ ၵေႃႈပဵၼ်ၸိူင်ႉၼႆ။ လူဝ်ႇၵႂႃႇၶုတ်းၼႂ်းဢၼ်ၵေႃႈ မေႃႇ မၢႆးၼႃႇ ၵေႃႈၶဝ်ၵေႃႈယၢမ်ႈၵႂႃႇၶုတ်းဢႃႉ ၵွပ်ႈပိူဝ်ႈဝႃႈလူဝ်ႇႁႃငိုၼ်း။ ၵွပ်ႈၼၼ်လႄႈ ဢၼ်ႁဝ်းလႆႈႁဵတ်းၵၢၼ်ၼႆႉ မၼ်းဢမ်ႇၸႂ်ႈလွင်ႈလီဢၢႆ။ မၼ်းႁဵတ်းၵၢၼ်ၼႆႉ ႁႂ်ႈႁဝ်းမႃးလဵင်ႉတွင်ႉႁဝ်း ၼင်ႇႁိုဝ်ႁဝ်းတေသိုပ်ႇႁဵတ်းၵၢၼ် ဢၼ်ႁဝ်းၶႂ်ႈႁဵတ်းၵႂႃႇမိူဝ်းၼႃႈၼေႃႈ။ ဢၼ်ၼႆႉ ဢၼ်သွၼ်မႃး ၵႂႃႇသွၼ်ၵျွင်းၼႆၵေႃႈ ၵႂႃႇၶိုၼ်ႈၵျွင်းၼႆၵေႃႈ လီ မၢင်ၵေႃႉၵေႃႈ လူဝ်ႇသွၼ်ၵႂႃႇတိၵ်းတိၵ်း တေႃႇထိုင်မႃႇသတႃႇ တေႃႇထိုင် PhD။ မၢင်ၵေႃႉၵေႃႈ ၶဝ်ဢမ်ႇၶႂ်ႈၵႂႃႇတၢင်းၼႆႉ ၶဝ်ၵေႃႈ ၵႂႃႇသွၼ်ၵၢၼ် တေႁဵတ်းၵၢၼ်ၸိူင်ႉႁိုဝ် ႁဵတ်းမႅၵ်ႉၶႅၼ်ႇၼိၵ်ႉႁႃႉ ႁဵတ်းလွင်ႈဢီႈသင်ႁႃႉ ႁဵတ်းလူမ်ၵူႈမဵဝ်းၶႃႈဢႃႉ ၶဝ်ဝႃႈ။ ဢၼ်ၼႆႉ ႁႂ်ႈၵူၼ်းၼုမ်ႇၶဝ် ယႃႇပေၸႂ်လဵၵ်ႉၼေႃႈ။ ၵၢပ်ႈၼႆႉၼႆႉ ႁဝ်းၶႂ်ႈႁဵတ်းဢီႈသင်ၼႆၵေႃႈ မၼ်း တၢင်းမၼ်းမီးလၢႆ ၼမ်ယူႇ ႁႂ်ႈၶတ်းၸႂ်ႁဵတ်းၵႂႃႇၼေႃႈ။ ႁဝ်းဢမ်ႇၸၢင်ႈႁဵတ်းၵၢၼ်မိူင်းၼႆ ႁဝ်းၸၢင်ႈလဵင်ႉတွင်ႉဝႆႉၼႆၵေႃႈ ဢမ်ႇပဵၼ်သင်။ ၵူၺ်းၵႃႈ ႁဝ်းပဵၼ်ၵၢၼ်သၢင်ႈၸိူဝ်ႉၶိူဝ်းဢႃႉ မိူၼ်ၵၼ်ၼႃႇ။ ႁဝ်းမီးလုၵ်ႈမီးလၢင်းၵေႃႈ ၼၼ်ႉၵေႃႈပဵၼ်သၢင်ႈမဵဝ်းၼိုင်ႈ။ ဝႃႈမႃးတူၺ်းမိူင်းတႆးမိူဝ်ႈလဵဝ်ၼႆႉ တႆးၼႆႉ ဢမ်ႇပေႃးမီးၶႃႈလူး ပၢႆႈမူတ်းယဝ်ႉၼႃႇ။ ၼၼ်ႉၵေႃႈပဵၼ်ၵၢၼ်သၢင်ႈဝၢၼ်ႈမိူင်းမဵဝ်းၼိုင်ႈ လူဝ်ႇမီးၵူႈမဵဝ်းၼႆၶႃႈဝႃႈ။